သုင်တင်းသဵင်ႈၶႃႈ လၢႆးၾွင်ႇတေးသျိၼ်း ငဝ်းၶၢမ်ႇပိုၼ်ႉၽွၵ်ႈၵူၼ်း ၸဝ်ႈတေမႃးသူၼ်းပၼ် ၶေႃႈၵႂၢမ်းမႂ်ႇမႂ်ႇ ၸဝ်ႈတေသႂ်ႇၸိုဝ်ႈႁူဝ်ၶေႃႈမၼ်းဝႃႈ မိူဝ်ႈၼႆႉ ၵၢမ်ႇၼႆၶႃႈၼေႃႈ၊ ၵၢမ်ႇတူဝ်လဵဝ်ၶႃႈၼႃႇ၊ ၵၢမ်ႇၼႆၶႃႈၼေႃႈ၊ ၵၢမ်ႇၼႆၶႃႈၼေႃႈ၊ ၵႂၢမ်းမၢၼ်ႈၶဝ်လႄႈ ၵၢမ်ႇၼႆၶႃႈၼေႃႈ။ ဢၼ်ၸဝ်ႈ ဢၼ်ၵႆႉႁေႃးဝႃႈ ဢေႃးၵႃႇသ ဢေႃးၵႃႇသ ၵႃႇယၵၢမ်ႇၶႃႈၼေႃႈ၊ ၵၢမ်ႇၼၼ်ႉၶႃႈ ပဵၼ်ၵၢမ်ႇၼၼ်ႉၶႃႈၼေႃႈ။ ၸဝ်ႈတေမႃးလၢတ်ႈၼႄၶႃႈ ၵၢမ်ႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ မၼ်းၵၢမ်ႇၼႆႉၵေႃႈ ၸဝ်ႈလူၺႃးၼႂ်းလိၵ်ႈၵေႃႈ မၼ်းၵေႃႈၵျႃႉတီႈၶႃႈၼေႃႈ။ ၸိူဝ်းဢၼ်လႆႈႁူႉၵေႃႈ ႁူႉပဵၼ်ဢၼ်မႂ်ႇထႅင်ႈၵမ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉဢၼ်ၸဝ်ႈလၢတ်ႈၵႂႃႇ ၶေႃႈၵႂၢမ်းၸိူင်ႉၼၼ်ၶႃႈၼေႃႈ။ သင်ႁူႉယဝ်ႉၼႆၵေႃႈ ႁႂ်ႈႁူႉထႅင်ႈၶႃႈၼေႃႈ၊ ပဵၼ်ၼင်ႇၶႃႈၼေႃႈ။ ဢၼ်ပႆႇႁူႉၵေႃႈ ႁူႉဢဝ်သေၵမ်းၶႃႈ ၵၢမ်ႇဢၼ်ဝႃႈၶႃႈၼေႃႈ။ ၸဝ်ႈတေလၢတ်ႈမႃးလၢတ်ႈၼႄ ၵၢမ်ႇၼႆၶႃႈ မိူဝ်ႈၼႆႉၼေႃႈ။ ၸဝ်ႈတေလၢတ်ႈၼႄၵႂႃႇ ၵႂၢမ်းမၢၼ်ႈတင်းၶႃႈၼေႃႈ။ ၼႆႉၵေႃႈ ၸဝ်ႈလၢတ်ႈမႃး ၵႂၢမ်းမၢၼ်ႈၶႃႈၼေႃႈ၊ တူၺ်းမႃးလိၵ်ႈမၢၼ်ႈၶႃႈၼေႃႈ။ ၸဝ်ႈတေၶိုၼ်း ယႃႇပေဝႃႈ ၸဝ်ႈလၢတ်ႈၵႂၢမ်းမၢၼ်ႈၶႃႈၼႃႈ။ တီႈတႄႉၵေႃႈ ပေႃးပဵၼ်ၵႂၢမ်းတႆးမႃးသေဝႃႈ ၵႂၢမ်းလိၵ်ႈမၢၼ်ႈမႃးသေဝႃႈ ၵႂၢမ်းဢင်းၵိတ်ႉမႃးဝႃႈ ၵႂၢမ်းထႆးမႃး လိၵ်ႈၶဝ်သေဝႃႈၶႃႈၼေႃႈ။ ပေႃးဝႃႈမၼ်းပဵၼ်ပႁုသုတမႃး ပဵၼ်လွင်ႈတႃႇတေၶိုၼ်ႈယႂ်ႇတူဝ်ၸဝ်ႈၵဝ်ႇမႃးၼႆ တူဝ်ၸဝ်ႈၵဝ်ႇတိုၼ်းတေလႆႈဢဝ်ၶႃႈ။ ယႃႇပေ ၼၼ်ႉၶႃႈၼႃႈ။ ႁဝ်းမႃးယူႇမိူင်းမၢၼ်ႈၵေႃႈ မၼ်းပဵၼ်ၼင်ႇၶႃႈ။ ႁဝ်းလၢတ်ႈၵႂႃႇၵႂၢမ်းမၢၼ်ႈၼႆၵေႃႈ သင်ႁႂ်ႈပွင်ႇၸႂ်ၶႃႈၼေႃႈ။ ၸဝ်ႈတေၶိုၼ်းပိၼ်ႇၼႄၶႃႈၼေႃႈ။ ၵႂၢမ်းမၢၼ်ႈၶဝ်တႄႉ ၶဝ်ဝႃႈဝႆႉဝႃႈ ဢလုၵ်ႉတီႈၵၢင်ႇ ၵၢင်ႇတီႈဢလုၵ်ႉ၊ ဢလုၵ်ႉသီႇၵၢင်ႇသီႇတႄႉ၊ ဢလုၵ်ႉမႃႇသီႇၵၢင်ႇမႃႇသီႇ၊ ဢလုၵ်ႉမႃႇၵွင်းၵၢင်ႇမႃႇၵွင်း၊ ဢလုၵ်ႉၵွင်းမႃႇၵၢင်ႇၵွင်းမီႇ၊ မႃႇၵွင်းတႃႇလုၵ်ႉပီး ၵွင်းတႃႇလူဝ်ႇသီႇ လူဝ်ႇမႃႇယႃႇ ၵွင်းတႃႇလုၵ်ႉယဵၼ် ၵွင်းၵၢင်ႇမႃႇၵွင်းတႃႇလုၵ်ႉယဵၼ် မႃႇၵွင်းၵၢင်ႇ တႃႇသႃႇယၢင်ႇတေႃႇ ယႃႇလႆႈမီးၼႆၶႃႈၼေႃႈ။ ၵႂၢမ်းၼႆႉ ၶဝ်တႅမ်ႈဝႆႉၶႃႈၼေႃႈ။ တွၼ်ႈၼိုင်ႈၼႆႉ ဢလုၵ်ႉတီႈၵၢင်ႇ ၵၢင်ႇတီႈဢလုၵ်ႉ၊ ၵၢၼ်ၼႆႉပဵၼ်ၵၢမ်ႇ၊ ၵၢမ်ႇၼႆႉပဵၼ်ၵၢၼ်ၶႃႈၼႃႈ။ ႁဝ်းႁဵတ်းၵၢၼ်ၶႃႈ မိူဝ်ႈၼႆႉ ႁဝ်းႁဵတ်းၵၢၼ် ၼဵၵ်းၽူင်းၵေႃႈ ပဵၼ်ၵၢၼ်ၶႃႈ၊ ၵၢၼ်ၼႆႉၵေႃႈ ပဵၼ်ၵၢမ်ႇၶႃႈၼႃႈ၊ ၼဵၵ်းၽူင်းၵေႃႈ ပဵၼ်ၵၢမ်ႇၶႃႈ၊ ၵိၼ်ႁႂ်ႈၼင်ႈႁႂ်ႈၼွၼ်းၵေႃႈ ပဵၼ်ၵၢမ်ႇၶႃႈၼႃႈ။ ၸဝ်ႈၶႂ်ႈလၢတ်ႈၼႄၶႃႈၼေႃႈ၊ တွင်းဝႆႉလီလီၶႃႈၼေႃႈ၊ ၵၢမ်ႇႁႂ်ႈၵၢမ်ႇ ၵၢမ်ႇႁႂ်ႈၵၢၼ် ၵၢၼ်ၼႆႉ ပေႃးထွမ်ႇထွမ်ႇမႃးၼႆ ဢဝ်ႁူတင်ႈၵႂႃႇၶႃႈ၊ မၢင်ပွၵ်ႈမႃးၼႆ ဢဝ်ၸႂ်လႄႈၵႂႃႇၸိူင်ႉၼၼ်ၶႃႈၼေႃႈ၊ ဢဝ်တူၵ်းၸႂ်ၵႂႃႇၵမ်းလဵဝ်ၶႃႈ၊ ဢမ်ႇႁူႉၸၵ်းတီႈပွင်ႇၶႃႈၼေႃႈ။ ၵၢၼ် ၼဵၵ်းၽူင်းၵေႃႈ ပဵၼ်ၵၢမ်ႇၶႃႈၼေႃႈ၊ ဢလုၵ်ႉတီႈၵၢင်ႇ ၵၢင်ႇတီႈဢလုၵ်ႉ၊ ၵၢၼ်ၼႆႉပဵၼ်ၵၢမ်ႇ ၵၢမ်ႇၼႆႉၵေႃႈ ပဵၼ်ၵၢၼ်ၼႆႉၶႃႈၼႃႈ။ ပဵၼ်ၼင်ႇ ၼဵၵ်းၽူင်းၵေႃႈ ပဵၼ်ၵၢမ်ႇ၊ ၵိၼ်ၶဝ်ႈၵေႃႈ ပဵၼ်ၵၢမ်ႇ ၶႃႈ ၸဝ်ႈလၢတ်ႈၶႃႈၼေႃႈ။ ၶီႇၵႃးၵေႃႈ ပဵၼ်ၵၢမ်ႇ၊ ၵႂႃႇၼၢင်းမူၼ်းၵေႃႈ ပဵၼ်ၵၢမ်ႇ၊ ၵႂႃႇၼႆႉၵေႃႈ ပဵၼ်ၵၢမ်ႇလၢႆလၢႆၶႃႈၼေႃႈ။ ၵႂႃႇၶီႇၵေႃႈ ၵႂႃႇၽၢႆႇလူင်ၸိူဝ်းၼၼ်ႉၵေႃႈ ပဵၼ်ၵၢမ်ႇဝႆႉၶႃႈၼေႃႈ။ ၵဵၼ်လၵ်း ဢလုၵ်ႉတီႈၵၢင်ႇ ၵၢင်ႇတီႈဢလုၵ်ႉၶႃႈၼေႃႈ၊ တွင်းဝႆႉၶႃႈၼႃႈ။ ၵၢၼ်ၼႆႉပဵၼ်ၵၢမ်ႇ ၵၢမ်ႇၼႆႉပဵၼ်ၵၢၼ်၊ ဢလုၵ်ႉသီႇ ၵၢၼ်သီႇတႄႉၼႆၶႃႈ။ ပေႃးမီးၵၢၼ်ၵေႃႈ မီးၵၢမ်ႇၶႃႈၼႃႈ၊ တွင်းဝႆႉၶႃႈၼႃႈ။ ပေႃးႁဝ်းမီးၵၢၼ် မိူဝ်ႈၼႆႉ ႁဝ်းမီးၵၢၼ်ဢဝ်ဢေႈ၊ ႁဝ်းၵႂႃႇတၢင်းၵျွင်း ႁဝ်းႁဵတ်းၵၢၼ် ႁဝ်းႁဵတ်းၵၢၼ်ဢေႈ မိူဝ်ႈၼႆႉဢေႈ။ ႁဝ်းၵႂႃႇႁဵတ်းၵၢၼ် ႁဝ်းမီးၵၢၼ်ၼႆ ဝႃႈလႆႈ ႁဝ်းဝႃႈ ႁဝ်းမီးၵၢမ်ႇၶႃႈ။ ဢလုၵ်ႉမႃႇသီႇ ၵၢမ်ႇမႃႇသီႇ၊ ပေႃးႁဝ်းမီးၵၢၼ် ႁဝ်းမီးၵၢမ်ႇၶႃႈၼေႃႈ။ ဢလုၵ်ႉသီႇ ၵၢၼ်သီႇတႄႉ ဢလုၵ်ႉမႃႇသီႇ ၵၢမ်ႇမႃႇသီႇ၊ ဢလုၵ်ႉမႃႇၵွင်း ၵၢမ်ႇမႃႇၵွင်းၶႃႈၼေႃႈ။ ပေႃးၵၢၼ်ဢမ်ႇလီၵေႃႈ ၵၢၼ်ႁဝ်းၼႆႉ ဢမ်ႇလီၶႃႈၼႃႈ။ ပေႃးၵၢၼ်ႁဝ်းဢမ်ႇလီ ၵၢမ်ႇႁဝ်းဢမ်ႇလီၶႃႈၼေႃႈ။ တွင်းဝႆႉလီလီၶႃႈၼႃႈ။ ပေႃးၵၢၼ်ဢမ်ႇလီၵေႃႈ လႆႈဝႃႈၵၢမ်ႇဢမ်ႇလီ၊ ဢလုၵ်ႉၵွင်းဢဵင် ၵၢမ်ႇၵွင်းတႄႉၼႃႈ။ ပေႃးၵၢၼ်ႁဝ်းလီၵေႃႈ ၵၢမ်ႇႁဝ်းလီဢႃႈ။ မိူၼ်ၼင်ႇႁဝ်းၵႂႃႇၵႃႈၵျွင်း မိူဝ်ႈၼႆႉ ႁဝ်းႁဵတ်းၵၢၼ်တႃႇၼ သီႇလ ႁဝ်းလႆႈထွမ်ႇတြႃး ႁဝ်းလႆႈႁဵတ်းၸိူင်ႉၼၼ်ၶႃႈၼႃႈ။ ၵျႃႉလီလီၶႃႈၼႃႈ၊ ႁဝ်းလႆႈထွမ်ႇလွင်ႈလီတြႃး မိူၼ်ၸိူင်ႉထွမ်ႇၵႂႃႇၸိူင်ႉၼႆၵေႃႈ လႆႈဝႃႈပဵၼ်လွင်ႈလီတြႃးၶႃႈၼႆၼေႃႈ။ ၸဝ်ႈလၢတ်ႈၵႂႃႇၵေႃႈ ဢေႃႈ ႁဝ်းလႆႈထွမ်ႇမႃး ၸဝ်ႈသၢင်ႇဢေႃးၸေႇယႃႉ လၢတ်ႈမႃးၼႆၵေႃႈ ၵျႃႉတႄႉၶႃႈၼေႃႈ။ ၼႆၵေႃႈ လႆႈထွမ်ႇၵႂႃႇၼႂ်းႁူၼႂ်းၸႅင်ႈ လႅင်းၵႂႃႇၼႆၵေႃႈ လႆႈဝႃႈပဵၼ်ၵၢမ်ႇလီၶႃႈ မိူဝ်ႈၼႆႉၼေႃႈ။ ဢလုၵ်ႉသီႇ ၵၢမ်ႇသီႇတႄႉ ဢလုၵ်ႉမႃႇသီႇ ၵၢမ်ႇမႃႇသီႇ၊ ဢလုၵ်ႉမႃႇၵွင်း ၵၢမ်ႇမႃႇၵွင်း၊ ဢလုၵ်ႉၵွင်းမႃႇၵၢမ်ႇၵွင်းမီႇ။ ပေႃးၵၢၼ်ဢလုၵ်ႉၵွင်းမႃႇၵၢမ်ႇၵွင်းမီႇၼႆၶႃႈ ပေႃးၵၢၼ်ႁဝ်းလီ ၸင်ႇဝႃႈၵၢမ်ႇလီၶႃႈၼႃႈ။ တီႈလႆႈတွင်းဝႆႉ ပေႃးၵၢၼ်ဢမ်ႇလီၵေႃႈ ၵၢမ်ႇဢမ်ႇလီၶႃႈၼႃႈ။ ဢလုၵ်ႉမႃႇၵွင်း ၵၢမ်ႇမႃႇၵွင်းၶႃႈၼႃႈ။ တီႈလႆႈ ဢလုၵ်ႉၵွင်းမႃႇၵၢမ်ႇၵွင်းမီႇၼႆ ပေႃးၵၢၼ်ႁဝ်းလီ ၸင်ႇဝႃႈၵၢမ်ႇလီၶႃႈၼေႃႈ။ ၵႅၼ်ႇလၵ်းၸဝ်ႈၶႂ်ႈလၢတ်ႈဝႃႈၸိူင်ႉၼႆၶႃႈၼေႃႈ။ မႃႇၵွင်းတႃႇလုၵ်ႉပီး ၵွင်းတႃႇလူဝ်ႇသျိၼ်ႇလူဝ်ႇမႃႇယႃႉ ပေႃးႁဵတ်းၵၢၼ်ဢမ်ႇလီသေယဝ်ႉ သမ်ႉၶႂ်ႈလႆႈလွင်ႈလီၼႆတႄႉ ဢမ်ႇလႆႈၶႃႈၼႃႈ။ ႁဝ်းသမ်ႉၵႂႃႇၽုၵ်ႇ မၢၵ်ႇၽိတ်ႉ သမ်ႉၶႂ်ႈလႆႈမၢၵ်ႇၼၼ်ႉမၢၵ်ႇၼႆႉၼႆ ဢမ်ႇလႆႈၶႃႈၼေႃႈ။ ႁဝ်းၶႂ်ႈလႆႈမၢၵ်ႇၽိတ်ႉၼႆၵေႃႈ ႁဝ်းလႆႈႁဵတ်းမၢၵ်ႇၽိတ်ႉၵူၺ်း၊ ႁဝ်းၶႂ်ႈလႆႈမၢၵ်ႇၼၼ်ႉၼႆၵေႃႈ ႁဝ်းႁဵတ်းမၢၵ်ႇၼႆႉၶႃႈၼေႃႈ။ တႅင်ႇတဵမ်ပူႇ ႁဝ်းႁဵတ်းတႅင်ႇတဵမ်ပူႇ ႁဝ်းတႅင်ႇတဵမ်ပူႇၶႃႈၼေႃႈ။ ႁဝ်းၶႂ်ႈလႆႈၶႃႈၵေႃႈ ႁဝ်းႁဵတ်းၼၼ်ႉၼႆၶႃႈၼေႃႈ။ ပေႃးႁဝ်းႁဵတ်းဢၼ်သမ်ႉၵႂႃႇၶႂ်ႈလႆႈဢၼ်ၼႆႉ ဢမ်ႇၸႂ်ႈလၢႆးမၼ်းၶႃႈ၊ မၼ်းပဵၼ်ပျွင်းပဵၼ်ၵႂႃႇၶႃႈၼေႃႈ။ ၸဝ်ႈၶႂ်ႈမီးပုၼ်ႈသွၼ်ၶႃႈၼေႃႈ။ ၵၢၼ်ဢၼ်ဝႃႈပဵၼ်ၵၢမ်ႇ ၵၢမ်ႇဢၼ်ဝႃႈပဵၼ်ၵၢၼ်၊ ပေႃးႁဝ်းမီးၵၢၼ်ၵေႃႈ ႁဝ်းမီးၵၢမ်ႇ၊ ပေႃးႁဝ်းမီးၵၢၼ်ၵေႃႈ ပေႃးၵၢမ်ႇႁဝ်း ၵၢၼ်ႁဝ်းလီၵေႃႈ လႆႈဝႃႈၵၢမ်ႇႁဝ်းလီၶႃႈၼေႃႈ။ ၸင်ႇလႆႈဝႃႈၼႆၶႃႈၼေႃႈ။ ပေႃးႁဝ်းႁဵတ်းလွင်ႈဢမ်ႇလီသေယဝ်ႉ သမ်ႉၶႂ်ႈၶိုၼ်းႁဵတ်းလွင်ႈ ၶႂ်ႈလႆႈလွင်ႈလီတႄႉ ဢမ်ႇလႆႈၶႃႈၼႃႈ။ ၸဝ်ႈၵေႃႈ တိုၵ်ႉသွၼ်းပၼ်ၵၼ်ၼႂ်းဝီႇတီႇဢူဝ်ႇႁဝ်းၼႆႉ သင်ဝႃႈလႆႈၸႂ်ၼႆၵေႃႈ တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉၶႃႈၼေႃႈ။ တဵၵ်းၾေႃးလူဝ်း တိတ်းတၢမ်းပၼ် ၸဝ်ႈၵေႃႈ ယူႇၵၼ်ၼႆသေ ပၼ်တၢင်းႁၼ်ထိုင်ၶႃႈ။ သင်ဝႃႈမၼ်းမီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်း ၶဝ်ႈပႃးၵႂၢမ်းလိူင်ႈ ၸိူင်ႉထူမႅၼ်ႈတႃၼႆၵေႃႈ ဝၢင်းၶႂၢင်းပွႆႇ ဝၢင်းၶႂၢင်းပၼ် ၸဝ်ႈပႃးဢၼ်လၢတ်ႈၵႂႃႇၼႆၵေႃႈ လႆႈၶႃႈၼႃႈ။ ၸင်ႇၶိုၼ်းထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈမႂ်ႇ ၸဝ်ႈသၢင်ႇဢေႃးၸေႇယႃႉ ဝဵင်းလႃႈသဵဝ်ႈ ၸူဝ်ႈၶၢဝ်းတႃႈၵုင်ႈၶႃႈ။